မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉဝၼ်းထီႉ 10 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ ဢမ်ႇၶိုၼ်းၼႆႉဝၼ်းပုတ်ႉၼႃႇၼေႃႈ ၶၢဝ်းယၢမ်း 5 မူင်း 14 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇသၢမ်ႁူဝ်ၶေႃႈၶၢဝ်ႇၼႃႇၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပလိၵ်ႈမၢၼ်ႈယိုဝ်းၵွင်ႈသႂ်ႇၵူၼ်းၼႄၵၢင်ၸႂ် တီႈၼေႇပျီႇတေႃႇ လႄႈ မီးၵူၼ်းမၢတ်ႇၸဵပ်း 20 ၵေႃႉပၢႆ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ လႆႈဢွၼ်ၵၼ်လုၵ်ႉၶိုၼ်ႈဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ ထႅင်ႈလၢႆလၢႆၸႄႈဝဵင်းၶႃႈ ဝၼ်းမိူဝ်ႈၼႆႉ။ လႄႈၵေႃႈ ႁူဝ်ၶေႃႈၶၢဝ်ႇထီႉသၢမ် CSSU တိုၵ်းသူၼ်းတႃႇ ပိူင်ၸဝ်ႈဢႃႇၼႃႇသိုၵ်း ပေႃးတေမွႆႈႁၢႆလၢႆၼၼ်ႉၼႃႇ ထိုင်ၶၢဝ်းယၢမ်းၵူၼ်းမိူင်းၵူႈၵေႃႉ လူဝ်ႇလႆႈႁပ်ႉပုၼ်ႈၽွၼ်း ၵႂႃႇယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းထီႉ 10 ၼႆႉၼေႃႈ တီႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ႁၼ်တေႃႇထိုင်ယၢမ်းလဵဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇသၢင်ႈသၢဝ်းဝႆႉ ၼႂ်းမိူင်းႁူမ်ႈတုမ်ၼႆႉၵေႃႈ ဢွၼ်ၵၼ်ဢွၵ်ႇမႃးသၢၼ်ၶတ်း ၼႄၵၢင်ၸႂ် ၵူႈမိူဝ်ႈၵူႈဝၼ်းၶႃႈ။ ဢမ်ႇဝႃႈတေပဵၼ်ၵူၼ်းႁဵတ်းၵၢၼ်လူင်ပွင်ၸိုင်ႈၵေႃႈလီ ပီႈၼွင်ႉၵူၼ်းဝၢၼ်ႈႁဵတ်းသူၼ်ႁဵတ်းၼႃး ၸႃႉၵႂႃႇၸိူဝ်းၼႆႉၶႃႈ။ ၵွပ်ႈၼၼ် ဢၼ်ၼႆႉၵေႃႈလႆႈႁၼ်ဝႃႈ လွင်ႈသုၵ်ႉယုင်ႈဢွၼ်ၵဝ်ႇ တီႈဢၼ်ပဵၼ်ယူႇယၢမ်းလဵဝ်ၼႆႉ တေလႆႈဝႃႈပဵၼ်ယွၼ်ႉသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်ၸိူင်ႉၵေႃႈလီ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႃႇ ႁႂ်ႈပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ၶၢဝ်ႇပလိၵ်ႈမၢၼ်ႈယိုဝ်းၵွင်ႈသႂ်ႇၵူၼ်းၼႄၵၢင်ၸႂ် တီႈၼေႇပျီႇတေႃႇလႄႈ မီးၵူၼ်းမၢတ်ႇၸဵပ်း 20 ၵေႃႉပၢႆ ဝႃႈၼႆၶႃႈ။ ပလိၵ်ႈမၢၼ်ႈယိုဝ်းၵွင်ႈသႂ်ႇၵူၼ်းမိူင်း ၸိူဝ်းဢွၵ်ႇၼႄၵၢင်ၸႂ် တီႈႁိမ်း တပ်ႉပေႃႇၵွင်းၼႆႉၼေႃႈ ဝဵင်းၼေႇပျီႇတေႃႇသေ ယႃႉပၢင်ၼႄၵၢင်ၸႂ်လႄႈ မီးၵူၼ်းမၢတ်ႇၸဵပ်း 20 ၵေႃႉပၢႆ ၼႂ်းၼၼ်ႉတႃႇသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်း ဝႃႈၼႆ။ မိူဝ်ႈဝႃးဝၼ်းထီႉ 9 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 13 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းဝၢႆးဝၼ်းၼၼ်ႉ ပလိၵ်ႈမၢၼ်ႈဢဝ်မၢၵ်ႇၵွင်ႈဢၼ်တႄႉ တင်ႈၸႂ်ပိုတ်းယိုဝ်းသႂ်ႇၵူၼ်းမိူင်း ၸိူဝ်းဢွၵ်ႇၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ တီႈႁိမ်းတပ်ႉပေႃႇၵွင်း ဝဵင်းၼေႇပျီႇတေႃႇလႄႈ မီးၵူၼ်းမၢတ်ႇၸဵပ်း 20 ၵေႃႉပၢႆ ၼႂ်းၼၼ်ႉတႃႇသွင်ၵေႃႉ မၢၵ်ႇၵွင်ႈတႄႉ ၸပ်းၺႃးတီႈၵွၵ်းႁူဝ် ဢိၵ်ႇတင်းတီႈပုမ်သေ မၢတ်ႇၸဵပ်းႁၢဝ်ႈႁႅင်းလႄႈ လီလႆႈမႆႈၸႂ်ဝႆႉ ဝႃႈၼႆ။ ၵူၼ်းၵေႃႉဢၼ်ထုၵ်ႇပလိၵ်ႈမၢၼ်ႈယိုဝ်းၵွင်ႈသႂ်ႇတီႈၵွၵ်းႁူဝ်ၼၼ်ႉၼႃႇ ၸိုဝ်ႈႁွင်ႉ မႃႉမျႃႉ တွႆႇတွႆႇၶၢႆႇၼႆႉၼေႃႈ ပဵၼ်ၽူႈယိင်း ဢႃႇယု 19 ပီ မၼ်းၼၢင်း တိုဝ်းမၢၵ်ႇႁူဝ်လူတ်ႉၶိူင်ႈဝႆႉသေတႃႉ မၢၵ်ႇၵွင်ႈတႄႉ ၸပ်းမၢၵ်ႇႁူဝ်လူတ်ႉၶိူင်ႈသေ ပွင်ႇပိဝ်ၶဝ်ႈၼႂ်းၵွၵ်းႁူဝ်ၵႂႃႇၼႆယဝ်ႉ။ ယွၼ်ႉမၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈဢဝ်တူဝ်မၼ်းၼၢင်း သူင်ႇယူတ်းယႃဝႆႉတီႈႁူင်းယႃလူင်ၼေႇပျီႇတေႃႇ ဝႃႈၼႆ။ မေႃယႃတီႈႁူင်းယႃလူင်ၼေႇပျီႇတေႃႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႃႈ သၢႆငၢႆ မႃႉမျႃႉ တွႆႇတွႆႇၶၢႆႇ ယၢမ်းလဵဝ်ၼႆႉ လီမႆႈၸႂ်ၶႃႈဢေႃႈ။ တႃႇတေၽႃႇတတ်းၵေႃႈ ဢမ်ႇလႆႈယဝ်ႉလႄႈ ႁဝ်းၶႃႈလႆႈဢဝ်ဢွၵ်ႉသီႇၸႅၼ်ႇ ပၼ်လူမ်းထူၺ်ႈၸႂ်သေ ပႂ်ႉတူၺ်းၶၢဝ်းယၢမ်းၵမ်းလိုၼ်းသုတ်းမၼ်းၼၢင်းယူႇ ဝႃႈၼႆ။ ၸွမ်းၼင်ႇလႆႈပေႃႉထၢတ်ႈမၢၼ်ႇတူၺ်းတႄႉ မၢၵ်ႇၵွင်ႈဢၼ် မႃႉမျႃႉ တွႆႇတွႆႇၶၢႆႇ ထုၵ်ႇယိုဝ်းၼႆႉ ပဵၼ်မၢၵ်ႇၵွင်ႈဢၼ်တႄႉၼႆယဝ်ႉ။ ထႅင်ႈတၢင်းၼိုင်ႈၵေႃႈ ၸွမ်းၼင်ႇဢၼ်လႆႈႁပ်ႉ ၼႂ်းဢွၵ်ႇမႃးတင်းၼမ်တင်းလၢႆဝႃႈ မႃႉမျႃႉ တွႆႇတွႆႇၶၢႆႇ လႄႈ ၽူႈယိင်းထႅင်ႈၵေႃႉၼိုင်ႈ ဢၼ်ထုၵ်ႇပိုတ်းယိုဝ်းၼၼ်ႉၼႃႇ လႆႈလူႉသဵင်ႈတၢႆၵႂႃႇယဝ်ႉၼႆသေတႃႉ ပႆႇမီးသိုဝ်ႇၶၢဝ်ႇၸုမ်းလႂ် ဢွၵ်ႇမႃးယိုၼ်းယၼ်လွင်ႈၼႆႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းၼႆႉၼေႃႈ ဢမ်ႇမီးၽႂ်ယွမ်းႁပ်ႉလႆႈၶႃႈ ဝၼ်းမိူဝ်ႈၼႆႉ။ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉမၢၼ်ႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၼႆၵေႃႈ ဝႃႈလႆႈၶႃႈ။ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်း ႁၢဝ်ႈႁႅင်းဝႆႉၶႃႈ ဝၼ်းမိူဝ်ႈၼႆႉ။ မိူဝ်ႈဝႃးၵူၺ်းၼင်ႇၵဝ်ႇၼႆႉၼေႃႈ ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ဢၼ်မီးတီႈမိူင်းႁူမ်ႈတုမ်ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ ယွၼ်ႉပလိၵ်ႈမၢၼ်ႈၽၢႆႇႁူမ်ႇလူမ်ႈ ၸႂ်ႉဢဵၼ်ႁႅင်းသေ တုမ်ႉတွပ်ႇယႃႉပၢင်ၼႄၵၢင်ၸႂ်လႄႈ မီးလွင်ႈလီမႆႈၸႂ်တႄႉတႄႉၼႆယဝ်ႉ။ ယွၼ်ႉသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတႄႉလႄႈ တင်ႈတႄႇဝၼ်းထီႉ 2 လိူၼ်ထူၼ်ႈ 2 2021 ၵူၼ်းမိူင်းၼႂ်းမိူင်းၼွၵ်ႈမိူင်း ဢွၵ်ႇၼႄၵၢင်ၸႂ် သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်းယူႇယဝ်ႉ။ ၽၢႆႇဢုပ်ႉပိူင်ႇၸႄႈဝဵင်းၵမ်ႈၼမ် ၼႂ်းမိူင်းႁူမ်ႈတုမ်ၵေႃႈ ပိုၼ်ၽၢဝ်ႇမၢတ်ႈတႃ 144 ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေး ၽွင်းယၢမ်းၵၢင်ၶိုၼ်း ဢိၵ်ႇႁၢမ်ႈၵူၼ်းမိူင်းၸူႉတုမ်ၵၼ် ႁႃႈၵေႃႉၶိုၼ်ႈၼိူဝ်ၼႆသေတႃႉ ၵွပ်ႈပိူဝ်ႈဢမ်ႇၶႂ်ႈယူႇတႂ်ႈပိူင်ဢုပ်ႉပိူင်ႇသိုၵ်းမၢၼ်ႈလႄႈ ၵူၼ်းမိူင်းၵေႃႈ သိုပ်ႇၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇမႃးယူႇယဝ်ႉ။ ၵူၼ်းၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈယိုတ်းဢႃႇၼႃႇ ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ်ယူႇသေတႃႉ ပလိၵ်ႈမၢၼ်ႈသမ်ႉဢဝ်မၢၵ်ႇၵွင်ႈယၢင်လႄႈ မၢၵ်ႇၵွင်ႈတႄႉ ယိုဝ်းသႂ်ႇၵူၼ်းၼႄၵၢင်ၸႂ်သေ ဢဝ်ၶွၼ်ႉႁႅမ်ပေႃႉထုပ်ႉ လူတ်ႉၵႃးတင်းၼမ် သိတ်ႉယႃႉပၢင်ၼႄၵၢင်ၸႂ်လႄႈ တီႉၺွပ်းၵူၼ်းၼႄၵၢင်ၸႂ်ယူႇၵမ်ႈၽွင်ႈၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ႁူမ်ႈၵၼ်သေ ဢထမ်ႇမၶဝ်တီႉၺွပ်း ၽူႈဢွၼ်ႁူဝ်ၵူၼ်းၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ ထိုင်တီႈၼႂ်းႁိူၼ်း လူၺ်ႈဢမ်ႇၸွမ်းတႄႉၼႆယဝ်ႉ။ ထိုင်မႃးမိူဝ်ႈၼႆႉ ဝၼ်းထီႉ 10 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 14 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ၼႂ်ၼၼ်ႉ မိူၼ်ၼင်ႇ ဝဵင်းၼမ်ႉၸၢင်၊ ဝဵင်းမိူင်းၼၢႆး၊ ဝဵင်းတႃႈၶီႈလဵၵ်း၊ ဝဵင်းပၢင်လူင်၊ ဝဵင်းမိူင်းပၼ်ႇ၊ ဝဵင်းၵူတ်ႉၶၢႆ ၼႂ်းမိူင်းတႆး၊ ၼႂ်းမိူင်းမိတ်ႉၸီးၼႃး၊ မိူင်းၶၢင်၊ ဝဵင်းလွႆၵေႃႇ၊ မိူင်းယၢင်းလႅင်၊ ဝဵင်းတႃႈၵုင်ႈ၊ ဝဵင်းမၼ်းတလေး လႄႈ ထႅင်ႈလၢႆလၢႆၸႄႈဝဵင်း ၼႂ်းမိူင်းႁူမ်ႈတုမ် ၵူၼ်းမိူင်း ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင် မိူၼ်ၼင်ႇ မေႃသွၼ်ပၢႆးပိင်ႇၺႃႇ၊ ၵူၼ်းႁပ်ႉထမ်းၵၢၼ်လူင်ပွင်ၸိုင်ႈ၊ ၵူၼ်းႁပ်ႉထမ်းၵၢၼ်ၼႆႉၼေႃႈ ၽၢႆႇပၢႆးယူႇလီ ၸဵမ်ၸိူဝ်းၼႆႉၵေႃႈ ဢွၼ်ၵၼ်ဢွၵ်ႇၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းမိူင်းဢမ်ႇယွမ်းႁပ်ႉလႆႈလွင်ႈသိုၵ်းမၢၼ်ႈသိမ်းဢႃႇၼႃႇ လူၺ်ႈဢမ်ႇၸွမ်းတႄႉၼႆႉၼေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်း လႆႈဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈ ႁၢဝ်ႈႁႅင်းဝႆႉၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ လီလႆႈမႆႈၸႂ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၶႃႈ။ ၵွပ်ႈဝႃႈ ၵၢၼ်ၼႄၵၢင်ၸႂ် ဢမ်ႇႁူႉဝႃႈ တေပဵၼ်ၸိူင်ႉႁိုဝ်ၵႂႃႇ ဝၼ်းတႃႇမိူဝ်းၼႃႈၼႆႉၶႃႈၼေႃႈ။ ၵွပ်ႈၼၼ် သင်ဝႃႈပီႈၼွင်ႉတႆးႁဝ်းၶႃႈၵေႃႈ မီးတၢင်းလိူၵ်ႈမိူၼ်ၵၼ်ၶႃႈ။ ဢမ်ႇဢွၵ်ႇမႃး ပိူၼ်ႈသမ်ႉတေသၼႄဝႃႈ ပၼ်ႁႅင်းတပ်ႉသိုၵ်းမၢၼ်ႈသိမ်းဢႃႇၼႃႇ၊ ပေႃးဢွၵ်ႇမႃးၵေႃႈ သမ်ႉတေၵၢဝ်ႇၼႄဝႃႈ ပၼ်ႁႅင်းၼၢႆးယွမ်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉၵေႃႈ ယူႇဝႆႉၼႂ်းၵႄႈၵၢင်မၼ်းယဝ်ႉ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢမ်ႇဢွၵ်ႇမႃးၵေႃႈ သမ်ႉဢမ်ႇလႆႈ၊ ဢွၵ်ႇမႃးၵေႃႈ သမ်ႉလီမႆႈၸႂ်ၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်မႃးတူၺ်းထႅင်ႈ ႁူဝ်ၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈဢွၵ်ႇမႃးၼႄၵၢင်ၸႂ်ထႅင်ႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၶၢဝ်းမိူဝ်ႈၼႆႉ ဝၼ်းထီႉ 10 လိူၼ်ထူၼ်ႈ 2 2021 ၶႃႈ ၶၢဝ်းယၢမ်း ၵၢင်ၼႂ်လႃႈ မွၵ်ႈ 10 မူင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၸႄႈဝဵင်းၼမ်ႉၸၢင်ၶႃႈ ဢွၼ်ၵၼ်တူင်ႉတူဝ် တူင်ႉတိုၼ်ႇ ၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈ ဢၼ်သိမ်းဢႃႇၼႃႇလူင်ပွင်ၸိုင်ႈ ၵႂႃႇယူႇၼႆယဝ်ႉ။ ၶၢဝ်းယၢမ်း 10 မူင်းထႅင်ႈမိူၼ်ၵၼ်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ လုၵ်ႈဢွၼ်ႇႁူင်းႁဵၼ်း ၶူးသွၼ် မေႃသွၼ် လႄႈ ၽူႈႁပ်ႉၵၢၼ်လူင်ပွင်ၸိုင်ႈ ဢိၵ်ႇတင်းၵူၼ်းမိူင်း ၼႂ်းၸႄႈဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း ႁူမ်ႈၵၼ်ပႆတၢင်းၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈသိမ်းဢႃႇၼႃႇ ၼႆယဝ်ႉ။ ဢေႃႈၶႃႈ မိူဝ်ႈၼႆႉၵေႃႈ ဝၼ်းထီႉ 10 လိူၼ်ထူၼ်ႈ 2 2021 ၼႆႉၼေႃႈ ၵူၼ်းမိူင်း ၼႂ်းမိူင်းဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ႁူမ်ႈၵၼ်ၼႄၵၢင်ၸႂ် သၢၼ်ၶတ်း လွင်ႈတပ်ႉသိုၵ်းမၢၼ်ႈသိမ်းဢႃႇၼႃႇလူင်ပွင်ၸိုင်ႈ လုၵ်ႉတီႈၵွင်းမူးသူၺ်ႇတႃႇၵုင်ႇ ပႆၵႂႃႇထိုင်ပွၵ်ႉပႃႇသၵ်း ၼႆယဝ်ႉ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ထႅင်ႈတီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း ႁူမ်ႈၵၼ်ၼႄၵၢင်ၸႂ် သၢၼ်ၶတ်းလၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ဢၼ်သိမ်းဢႃႇၼႃႇလူင်ပွင်ၸိုင်ႈ ၼႆယဝ်ႉ။ ႁွတ်ႈထိုင်မႃးထႅင်ႈ ပီႈၼွင်ႉတႆးႁဝ်းၶႃႈ ၼႂ်းၸႄႈဝဵင်းမိတ်ႉၸီးၼႃး မိူင်းၶၢင်ၼႆႉၼေႃႈ ႁူမ်ႈၵၼ်ၼႄၵၢင်ၸႂ် သၢၼ်ၶတ်းတေႃႇလၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ဢၼ်သိမ်းဢႃႇၼႃႇလူင်ပွင်ၸိုင်ႈ ၼႆယဝ်ႉ။ ႁွတ်ႈထိုင်မႃးထႅင်ႈ ပီႈၼွင်ႉတႆးႁဝ်းၶႃႈ တီႈၼႂ်းၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း ႁူမ်ႈၵၼ်ၼႄၵၢင်ၸႂ် သၢၼ်ၶတ်းလွင်ႈတပ်ႉသိုၵ်းမၢၼ်ႈသိမ်းဢႃႇၼႃႇ လူင်ပွင်ၸုင်ႇ လၢႆးႁဵတ်းသၢင်ႈ ၸိူင်ႉၼင်ႇၼႆ ဢမ်ႇမႅၼ်ႈၸွမ်းပိူင်တီႇမူဝ်ႇၶရေႇသီႇ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး လၢႆလၢႆၸႄႈဝဵင်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ဢမ်ႇဝႃႈပဵၼ်ပီႈၼွင်ႉတႆး ပီႈၼွင်ႉၶၢင် ပီႈၼွင်ႉယၢင်း ပီႈၼွင်ႉၵူႈၸၢဝ်းၶိူဝ်းယဝ်ႉၶႃႈ တီႈယူႇၼႂ်းမိူင်းသၢႆၸိုင်ႈတႆး ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလၢႆးႁဵတ်းသၢင်ႈသိုၵ်းမၢၼ်ႈ ၵႂႃႇၵူႈဝၢၼ်ႈၵူႈဝဵင်းယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႃႈမႃးတူၺ်းထႅင်ႈ ႁူဝ်ၶၢဝ်ႇထီႉသၢမ်ၼႃႇ ၵဵဝ်ႇၵပ်းလူၺ်ႈလွင်ႈ CSSU တိုၵ်းသူၼ်း တႃႇတိုၵ်းပိူင်ၸဝ်ႈဢႃႇၼႃႇသိုၵ်း ပေႃးတေမွႆႈႁၢႆလၢႆၼၼ်ႉၼႃႇ ထိုင်ၶၢဝ်းယၢမ်းၵူၼ်းမိူင်းၵူႈၵေႃႉ လူဝ်ႇလႆႈႁပ်ႉပုၼ်ႈၽွၼ်း။ ၵွပ်ႈပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU တိုၵ်းသူၼ်း တႃႇတိုၵ်းတေႃးပႅတ်ႈလၢႆးဢုပ်ႉပိူင်ႇ ၸဝ်ႈဢႃႇၼႃႇသိုၵ်း ပေႃးတေမွႆႈႁၢႆၼၼ်ႉၼႃႇ ၵူၼ်းမိူင်းတႆးလႄႈ ၵူၼ်းမိူင်းႁူမ်ႈတုမ်တင်းသဵင်ႈ လူဝ်ႇလႆႈႁပ်ႉပုၼ်ႈၽွၼ်းၵူၼ်းမိူင်းၼႆယဝ်ႉ။ မိူဝ်ႈဝႃး ဝၼ်းထီႉ 9 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 13 ၶမ်ႈ ပီတႆး 2115 ၼီႈ ၵေႃႈပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇၼင်ႇၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၼႆႉ ႁဵတ်းႁႂ်ႈတုမ်ႉတိူဝ်ႉတေႃႇ ၵၢၼ်လႅၵ်ႈလၢႆႈၸူး တီႇမူဝ်ႇၶရေႇသီႇ ၵၢၼ်ၵေႃႇသၢင်ႈလွင်ႈယုမ်ႇယမ် ၼႂ်းၸိူဝ်ႉၸၢတ်ႈၸၢဝ်းၶိူဝ်းၵူၼ်းမိူင်း ၼင်ႇၵၼ် လွင်ႈၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ လႄႈ ၵၢၼ်ၵေႃႇသၢင်ႈလွင်ႈငမ်းယဵၼ်ၸိုင်ႈမိူင်း ၸိူဝ်းၼႆႉ တႄႉတႄႉဝႃႈဝႃႈယဝ်ႉ။ ၽွင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆႉ လီဢိမ်ႇလီမိူဝ်ႇလီၸၢၼ်ႈၸိူင်ႉႁိုဝ်ၼႆ ၵူၼ်းမိူင်းတႆးလႄႈ ၵူၼ်းမိူင်းႁူမ်ႈတုမ် လႆႈဢွၼ်ၵၼ်ၸၢမ်ႇပွႆႇမႃးၼင်ႇၵၼ်ယဝ်ႉ။ ယွၼ်ႉၼၼ်လႄႈ ယူႇတီႈ CSSU ႁၼ်လီၵမ်ႉထႅမ်ၼိူဝ်လွင်ႈၼႄၵၢင်ၸႂ် သၢၼ်ၶတ်းတေႃႇသိုၵ်းမၢၼ်ႈသိမ်းဢႃႇၼႃႇလႄႈ ၵူၼ်းမိူင်း ၽူႈႁၢပ်ႇထၢမ်းၵၢၼ်လူင်ပွင်ၸိုင်ႈ ႁူမ်ႈၵၼ်သၢၼ်ၶတ်း လူၺ်ႈလၢႆးၵတ်းယဵၼ်ၼႃႇ ဢၼ်ဢမ်ႇယွမ်းႁဵတ်းၵၢၼ်ႁူမ်ႈယူႇတႂ်ႈလူင်ပွင်ၸိုင်ႈယိုတ်းဢႃႇၼႃႇၼၼ်ႉ CSSU ယုမ်ႇယမ်ယွမ်းႁပ်ႉဝႃႈ ပဵၼ်လွင်ႈၸႂ်ႉတိုဝ်း သုၼ်ႇလႆႈတီႇမူဝ်ႇၶရေႇသီႇ လႄႈ သုၼ်ႇလႆႈၵူၼ်းမိူင်း တဵမ်တဵမ်ထူၼ်ႈထူၼ်ႈ ဝႃႈၼႆ။ ၸၢႆးလဵၵ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ ပႃႇတီႇႁူဝ်သိူဝ် SNLD လၢတ်ႈတီႈသိုဝ်ႇၶၢဝ်ႇဝႃႈ သင်ဝႃႈႁဝ်းဢမ်ႇတိုၵ်းတေႃးပႅတ်ႈ ဢေႃႈၶႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်တိုၵ်းတေႃးပႅတ်ႈ ၸဝ်ႈဢႃႇၼႃႇၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇတိုၵ်းတေႃးပႅတ်ႈၼႆ မၼ်းမိူဝ်းၼႃႈမႃး လုၵ်ႈလၢၼ်ႁဝ်းၶႃႈၵေႃႈ တေလႆႈႁူပ်ႉလႆႈၺႃး ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ်ၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၶႃႈ။ ၼွၵ်ႈလိူဝ်ၼၼ်ႉၼႃႇ CSSU ယင်းတိုၵ်းသူၼ်းထႅင်ႈဝႃႈ တွၼ်ႈတႃႇတေၵႄႈၶႆလႆႈ ငိူၼ်ႈငဝ်ႈပၼ်ႁႃ ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်လႄႈသင် တွၼ်ႈတႃႇၵူၼ်းမိူင်း တင်းမိူင်းႁူမ်ႈတုမ် တေၶဝ်ႈပႃးႁူမ်ႈႁွမ်းလႄႈသင် ထုၵ်ႇလီႁဵတ်းသၢင်ႈ တုၵ်းယွၼ်းပႃးလႄႈ လႆႈတိုၵ်းမွႆႈၸဝ်ႈဢႃႇၼႃႇ ႁႂ်ႈမူတ်းႁၢႆ တေလႆႈပူတ်းယႃႉပႅတ်ႈ ပိူင်ငဝ်ႈပိုင်းမိူင်း 2008 လႄႈ တေလႆႈၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇလႄႈသင် တေလႆႈၶွတ်ႇၽွတ်ႈၸုမ်းလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉ ၼႆယဝ်ႉ။ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ ၵေႃႇတင်ႈမႃးမိူဝ်ႈပီ 2012 ၶႃႈ။ ယဝ်ႉၵေႃႈ ၶွတ်ႇၽွတ်ႈပဵၼ်ၵေႃၶိုၼ်ႈမႃး မိူဝ်ႈပီ 2013 ၶႃႈ။ မီးတပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ RCSS ၶဝ်ႈႁူမ်ႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁႆး SSPP ၶႃႈ။ ယဝ်ႉၵေႃႈ ပႃႇတီႇႁူဝ်သိူဝ် SNLD ယဝ်ႉၵေႃႈ ပႃႇတီႇသိူဝ်ၽိူၵ်ႇ SNDP ၶႃႈ။ ယဝ်ႉ ၸုမ်းၵူၼ်းၼုမ်ႇတႆး TYO လႄႈ ၵေႃႇႁူမ်ႈသၢင်ႈၵူၼ်းၼုမ်ႇတႆး TYN ၼေႃႇတႅၼ်းၶိူဝ်းၵူၼ်းမိူင်းတႆးၼေႃႈ NG လႄႈ NGSS ၸုမ်းတူင်ႇဝူင်းၵူၼ်းတႆးလႄႈ ၸုမ်းမုၵ်ႉၸုမ်းၸၢဝ်းၶိူဝ်းတႆး မီးၼႂ်းမိူင်းၸိုင်ႈထႆးၼႆႉၼေႃႈ ပဵၼ်မုၵ်ႉၸုမ်းဝႆႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ CSSU ၼႆႉၼေႃႈ ဢၼ်မီးတပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ RCSS ၶဝ်ႈႁူမ်ႈ ယဝ်ႉၵေႃႈ တပ်ႉသိုၵ်းဝၢၼ်ႈႁႆး SSPP ယဝ်ႉၵေႃႈ ပႃႇတီႇႁူဝ်သိူဝ် SNLD ပႃႇတီႇသိူဝ်ၽိူၵ်ႇ SNDP ၶႃႈ ၸုမ်းၵူၼ်းၼုမ်ႇတႆး TYO TYN ၵေႃႈတေလႆႈႁၼ်ဝႃႈ မီးလၢႆမူႇလၢႆၸုမ်းတႄႉတႄႉၼႆႉၼေႃႈ လႆႈၵေႃႇသၢင်ႈၶိုၼ်ႈမႃး မိူဝ်ႈပီ 2013 ၶႃႈ။ ၵေႃႇတင်ႈမိူဝ်ႈပီ 2012 ၼႆႉၼေႃႈ လႆႈၵွတ်ႇ ၶွတ်ႇၽွတ်ႈၶိုၼ်ႈမႃး သမ်ႉပီ 2013 ၶႃႈ။ ဢၼ်ၼႆႉၵေႃႈ ယိၼ်းလီၵမ်ႉထႅမ်ၼႆႉၼေႃႈ ယူႇပၼ်ႁႅင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်း ႁႂ်ႈဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈၶႃႈ။ ၵွပ်ႈဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆႉၼႆႉၼေႃႈ မၼ်းဢမ်ႇထုၵ်ႇမႅၼ်ႈၸွမ်းတြႃး ပိူင်တီႇမူဝ်ႇၶရေႇသီႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၼႆႉၼေႃႈ မၼ်းတေပဵၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း PPST ၼႆႉၼေႃႈ ယဝ်ႉၵေႃႈ CSSU ၵေႃႈ ၵမ်ႉထႅမ်ၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၶႃႈ တီႈယူႇၼႂ်းမိူင်းႁူမ်ႈတုမ် လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈၼႃႈ။ ၽူႈသွင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇလႆႈယိၼ်းၵၼ်ၵႂႃႇ ၵူႈဝၢၼ်ႈၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။